မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 20 ၶႃႈ လိူၼ်ဢွၵ်ႇထူဝ်ႇပႃႇ ပီၶရိတ်ႉ 2019 လၵ်းၼႆႉ ပီတႆး 2013 ၼီႈ လိူၼ် 11 လွင်ႈ 12 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၽူႈၶပ်ႉၶိုင်ပဵၼ်ၸၢႆးမိူင်းသေ ၸၢႆးယီႈၽူင်း ၼၢင်းၶၢဝ် ၼၢင်းယီႈႁွမ် တေႁၢႆးငၢၼ်းၶၢဝ်ႇငၢဝ်းပၼ်ၶႃႈဢေႃႈ။ ၵူၼ်းၼုမ်ႇၼႂ်းထုင်ႉၼမ်ႉမႃႉ ၸႄႈဝဵင်းသီႇပေႃႉ ႁူပ်ႉထူပ်းၵူၼ်းမိူင်းၼႂ်းပိုၼ်ႉတီႈသေ ၵဵပ်းသၢႆမၢႆႁူဝ်ၵူၼ်းလၢႆးမိုဝ်း ပိူဝ်ႈတႃႇတေႁူမ်ႈၵၼ်သၢၼ်ၶတ်းၶွမ်ႇပၼီႇ ဢၼ်တေမႃးၵေႃႇတႅၼ်းတဵင်ၾၢႆၼိူဝ်ၵႄးၼမ်ႉမႃႉ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းဝၢၼ်ႈလၢတ်ႈဝႃႈ ဢဝ်လၢႆးလႂ်ၵေႃႈလီ တိုၼ်းတေသၢၼ်ၶတ်းၵႂႃႇဝႃႈၼႆ။ လၢႆးမိုဝ်းလႄႈၸိုဝ်ႈသဵင် ဢၼ်ၵဵပ်းလႆႈမႃးၼၼ်ႉ တေသူင်ႇၸူးထိုင်လူင်ပွင်ၸိုင်ႈမိူင်းတႆးသေဢမ်ႇၵႃး တေသူင်ႇပႃးထိုင် ၵေႃႉပဵၼ်တီႈၵူပ်ႉၵုမ်ဝၢၼ်ႈမိူင်း တေႃႇဢွင်ႇသၢၼ်းသုၵျီႇလႄႈ လူင်ပွင်ၸိုင်ႈမိူင်းႁူမ်ႈတုမ်မၢၼ်ႈၼေႇပျီႇတေႃႇဝႃႈၼႆ။ ဝၼ်းထီႉ 23 ပူၼ်ႉမႃးၼႆႉ တပ်ႉသိုၵ်းလူင်ပွင်ၸိုင်ႈတႂ်ႈတိူင်းသိုၵ်းဝၼ်းဢွၵ်ႇၵၢင် ဢၼ်ပၵ်းတီႈဝဵင်းၶူဝ်လမ် လႄႈတင်းတပ်ႉလူမ်းဝဵင်းၼမ်ႉၸၢင် ႁူမ်ႈၵၼ်ၽိုၵ်းၵၢၼ်သိုၵ်း ၼႂ်းထုင်ႉပၢင်လႅင်းသႂ် ၸႄႈဝဵင်းၼမ်ႉၸၢင်။ ၸဝ်ႈၼႃႈတီႈ တီႈပၢင်လႅင်းသႂ်တႄႉဝႃႈ သိုၵ်းလူင်ပွင်ၸိုင်ႈပွင်ႇၶၢဝ်ႇၸူးယဝ်ႉ ၸင်ႇၶဝ်ႈမႃးၽိုၵ်းၵၢၼ်သိုၵ်း ၽိုၵ်းယဝ်ႉသေ ၶဝ်ၶိုၼ်းပွၵ်ႈမိူဝ်းၵႂႃႇယဝ်ႉဝႃႈၼႆသေတႃႉ ယွၼ်ႉပႃးလူတ်ႉၵႃးယိုဝ်းသိုၵ်း လႄႈတင်းဢဵၼ်ႁႅင်းသိုၵ်းပၢၵ်ႇပၢႆ ၶဝ်ႈမႃးၽိုၵ်းၵၢၼ်သိုၵ်းလႄႈ ၵူၼ်းမိူင်းတူၵ်းၸႂ်ၵူဝ်ႁႄ။ တီႈထုင်ႉပၢင်လႅင်းသႂ် ၸႄႈဝဵင်းၼမ်ႉၸၢင်ၼႆႉ မီးၸုမ်းပျီႇတူႉၸိတ်ႉမၢၵ်ႇၵႅင်း ဢၼ်ၸဝ်ႈၸၢႆးလူႇဢွၼ်ႁူဝ် လႄႈတင်းပျီႇတူႉၸိတ်ႉၼႃးယႆး ဢၼ်ၵဵဝ်းသၢင်းဢွၼ်ႁူဝ်။ ၵူၼ်းဝၢၼ်ႈၵူၼ်းမိူင်း ၼႂ်းထုင်ႉမိူင်းၵူၵ်း ၸႄႈဝဵင်းမိူင်းသႃႇ ၸႄႈတွၼ်ႈမိူင်းသႃႇ ၸိုင်ႈတႆးပွတ်းဢွၵ်ႇၶူင်းၼၼ်ႉ ဢမ်ႇၽွမ်ႉလႆႈၸႂ် ၶွမ်ႇပၼီႇ ဢၼ်တေလူင်းၶုတ်းထၢၼ်ႇႁိၼ် ၼႂ်းၸႄႈဝဵင်းမိူင်းၵူၵ်း။ ၵဵဝ်ႇၵပ်းလွင်ႈပၼ်ႁႃထၢၼ်ႇႁိၼ်ၼႆႉသေ ၵူၼ်းယူႇထုင်ႉမိူင်းၵူၵ်း သၢၼ်ၶတ်းမႃးတႃႇသေႇ။ ၾၢႆႇလူင်ပွင်ၸိုင်ႈမၢၼ်ႈသမ်ႉ ပၼ်ၶွမ်ႇပၼီႇထႆးမႃးၶုတ်း ၼပ်ႉႁူဝ်သိပ်းပီ။ ယွၼ်ႉၼၼ်လႄႈ ပူၼ်ႉမႃးမိူဝ်ႈဝၼ်းထီႉ 22 ၼၼ်ႉ ၵူၼ်းမိူင်းႁူမ်ႈၵၼ် ၸတ်းပၢင်တိူင်ႇၵၢဝ်ႇ တီႈထၢတ်ႈၸႂ်မိူင်း ဢၼ်ၶူးဝႃးၸဝ်ႈသိၼ်ထမ်း ဝုၼ်းၸုမ်ႉ ပဵၼ်ၵဝ်ႉၵၢၼ်းၵေႃႇတင်ႈဝႆႉ။ ယိူင်းဢၢၼ်းတႄႉ ပိူဝ်ႈတႃႇတေၵႅတ်ႇၵင်ႈသိင်ႇဝႅတ်ႉလွမ်ႉ ယႃႇႁႂ်ႈမီးဢၼ်ယႃႉဢၼ်ၵဝ်း ႁႂ်ႈပႃႇထိူၼ်ႇပႃႇၶိူဝ်းၸိုင်ႈတႆး ၶဵဝ်ၸမ်ႉၼမ်ႉလိူင်။ ၶွမ်ႇပၼီႇဢၼ်လူင်ပွင်ၸိုင်ႈမၢၼ်ႈ ပၼ်ၶႂၢင်ႉတႃႇတေၶုတ်းၼၼ်ႉ ၼႂ်းၶၢဝ်းတၢင်း 1 ပီ တေၶုတ်းတႃႇ 300,000 တၢၼ်ႇ။ ထၢၼ်ႇႁိၼ်ဢၼ်တေၶုတ်းဢွၵ်ႇလႆႈမႃးၼၼ်ႉ တေသူင်ႇၸူးမိူင်းထႆး 70% သေ ၾၢႆႇလူင်ပွင်ၸိုင်ႈမိူင်းမၢၼ်ႈတႄႉ တေလႆႈ 30% ဝႃႈၼႆ။ ဝၼ်းထီႉ 22 ပူၼ်ႉမႃးၼႆႉ တပ်ႉသိုၵ်းလူင်ပွင်ၸိုင်ႈ လႄႈ တပ်ႉသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈပၢင်ႇၶႃး ဢိူင်ႇႁူဝ်ၼႃး ၸႄႈဝဵင်းၼမ်ႉၶမ်း။ ပၢင်တိုၵ်းပဵၼ်မွၵ်ႈၶိုင်ႈၸူဝ်ႈမူင်းသေ ၾၢႆႇတၢင်းသိုၵ်း TNLA ထွႆၶိုၼ်းလႄႈ ပၢင်တိုၵ်းယဵၼ်ၵႂႃႇ။ TNLA ပိုၼ်ၽၢဝ်ႇဝႃႈ ၵူၼ်းသိုၵ်းၶဝ်တၢႆၼိုင်ႈၵေႃႉ လွင်ႈမၢတ်ႇၸဵပ်းလူႉတၢႆ ၾၢႆႇသိုၵ်းလူင်ပွင်ၸိုင်ႈတႄႉ ဢမ်ႇႁူႉၸွမ်းဝႃႈၼႆ။ ၼႂ်းပိုၼ်ႉတီႈပၢင်တိုၵ်းၼၼ်ႉ မီးသိုၵ်း TNLA တင်းသိုၵ်းမၢၼ်ႈ သွင်ၸုမ်းၵူၺ်း တိူင်ႉၼိုင်ယူႇသဝ်း။ ဝၼ်းထီႉ 20 ပူၼ်ႉမႃးၼႆႉ ၵူၼ်းယိပ်းၵွင်ႈၵၢင်ႇသွင်ၵေႃႉ ၶဝ်ႈယိုဝ်းၸဝ်ႈတူၼ်ၶူးပိၺ်ႇၺႃႇၸေႃးတ ၽူႈၵွၼ်းဝတ်ႉၶိူဝ်းၼိမ်း ဢၼ်မီးႁိမ်းၼွင်မွၼ် ၸႄႈဝဵင်းလႃႈသဵဝ်ႈ။ ၸဝ်ႈတူၼ်ၶူးပိၺ်ႇၺႃႇၸေႃးတ လႆႈလူႉလွၼ်ႇၵႂႃႇ လူၺ်ႈတိူဝ်ႉမၢတ်ႇၵွင်ႈၸဵတ်းတီႈ ၶၢပ်ႈတူဝ်ၸဝ်ႈတၢၼ်းတၢင်ႇၵွင်ၾႆး မိူဝ်ႈဝၼ်းထီႉ 24 ပူၼ်ႉမႃးၼႆႉဝႃႈၼႆ။ မိူဝ်ႈပီၵၢႆပီ 2018 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 5 ၼၼ်ႉၵေႃႈ ၵူၼ်းၶီႇလူတ်ႉၶိူင်ႈသွင်ၵေႃႉၼင်ႇၵဝ်ႇ ၶဝ်ႈယိုဝ်းၸဝ်ႈတူၼ်ၶူးလူင် ၵျွင်းၸဵတ်းယွတ်ႈ သူၺ်ႇၸိၼ်ႇ ဝဵင်းၵျွၵ်ႉမႄး ၼၼ်ႉၵေႃႈ ၸဝ်ႈတူၼ်ၶူးၵလျႃႇၼ လႆႈလူႉလွၼ်ႇၵႂႃႇထင်တီႈ။ ၵူၼ်းႁၢႆႉၵေႃႈ ႁၢၼ်ႉတေႃႇထိုင်ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ် ယင်းပႆႇတီႉပႆႇၺွပ်းလႆႈ မႃးတေႃႇထိုင်ဝၼ်းမိူဝ်ႈၼႆႉ။ ယိင်း ၶဝ်မႃးႁွင်ႉၼႃႈႁိူၼ်းၼၼ်ႉ ၶဝ်တူၺ်းၼိုင်ႈလူး။ ဢေႃႈ ယိင်းသၢဝ်ဢွၼ်ႇၼၼ်ႉပေႃႈ တေမႃးႁွင်ႉၶႃႈၵႂႃႇ ဝၼ်းၵိူတ်ႇဢူၺ်းၵေႃႉၼၼ်ႉ။ ႁိူဝ်ႉ သူပႆႁၢင်ႈလီလႃႇ။ တႄႉႁႃႉ ႁဝ်းႁဵတ်းတၢင်းႁၢင်ႈယဝ်ႉဢိူဝ်ႈၼႆႉ ၵူၺ်းႁဝ်းပႆႇလႆႈသိုဝ်ႉၶွင်ၼွၼ်းဢိူဝ်ႈသူ။ ၸွင်ႇမႆႈၸႂ်သင်လႃႇ ႁဝ်းၵႂႃႇဝႄႉလၢၼ်ႉမူၺ်ၶၢဝ် တီႈၼၼ်ႈမီးၸေး။ ၸႂ်ႈႁႃႉ မႃးပိုတ်ႇမႂ်ႇႁႃႉသူ မီးႁဵတ်းမႂ်ႇၼၼ်ႉၼၼ်ႉ။ ၸႂ်ႈယဝ်ႉဝႃႈ ၶူဝ်းတႆးႁၢင်ႈလီ လၢႆလၢႆးလၢႆသီ မီးၸေးၵူႈမဵဝ်း ၸဵမ်ၵူၼ်းယိင်းၵူၼ်းၸၢႆးဢိူဝ်ႈသူ။ လၢၼ်ႉမူၺ်ၶၢဝ် မီးၼိူဝ်သဵၼ်ႈတၢင်းလူင် လမ်းမတေႃႇ ပတိင်ႇမျွၵ်ႉ ဝဵင်းသီႇပေႃႉ တီႈၼိုင်ႈ၊ မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈလႄႈ ဝဵင်းလိူဝ်ႇ၊ မီးတၢင်းၼႃႈဝတ်ႉသတုပူႇမိ ဝဵင်းပၢင်ႇဢူးလူင်။ မၢႆၾူင်းတႄႉ 095278584၊ 09896710289၊ 09787831960။ ၵပ်းသိုပ်ႇမႃးလႆႈယူႇၵူႈၶၢဝ်းယၢမ်းၶႃႈဢေႃႈ။ မေႃသွၼ်ၼၢင်းႁၢၼ်ၶမ်း ဢႃႇယု 37 ပီ ၽူႈၶဝ်ႈၸုမ်းပွင်ၵၢၼ်ၵေႃတႆး ၽူႈၵွၼ်းႁွင်ႈၵၢၼ်ပၢႆးပိၺ်ႇၺႃႇထၢၼ်ႈငဝ်ႈ ၵေႃတႆး ပဵၼ်ၽေးၵိုင်ႉၵၢင်ႉသေ လႆႈလူႉသဵင်ႈၵႂႃႇ မိူဝ်ႈဝၼ်းထီႉ 22။ ပေႃႈမႄႈပီႈၼွင်ႉ ဢူၺ်းၵေႃႉ ႁူမ်ႈၽၵ်းၵၢၼ်ငၢၼ်း ၶူးဝႃးဢႃႇၸၢၼ်ႇ လႄႈ လုၵ်ႈၼွင်ႉပွင်ပၢႆ တီႈၸမ်တီႈၵႆ လႆႈႁူမ်ႈၵၼ်ႁွပ်ႇႁူဝ် ၶူးသွၼ်ၼၢင်းႁၢၼ်ၶမ်း ၶဝ်ႈႁဵဝ်ႈ တီႈဝဵင်းၵႃလိ မိူဝ်ႈဝၼ်းထီႉ 23။ ဝၼ်းထီႉ 26 ၼႆႉ တေႁူမ်ႈၵၼ်လူႇတၢၼ်း သွမ်းတၢင်တူဝ်ပၼ် တီႈဝတ်ႉၵျွင်းၶိူဝ်းတႆး လွႆတႆးလီ ဝဵင်းၵႃလိ ဝႃႈၼႆ။ မေႃသွၼ်ၼၢင်းႁၢၼ်ၶမ်းၼႆႉ ပဵၼ်ၽူႈတူင်ႉၼိုင်တႃႇ လိၵ်ႈလၢႆးပၢႆးပိင်ႇၺႃႇ ၵူၼ်းၼုမ်ႇမိူင်းတႆးမႃး ၶၢဝ်းတၢင်း 20 ပီပၢႆ ဢမ်ႇၸုတ်ႈဢမ်ႇႁူၼ် ဢမ်ႇယင်ႉဢမ်ႇလိုဝ်ႈ။ ၶၢဝ်ႇငၢဝ်းၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။